ၾၢင်ႉၵၼ်ၶႃႈ ပီႈၼွင်ႉႁဝ်းၶဝ်။ လူမ်းလႅင်ႉႁႅင်းယႂ်ႇ မႅတ်ႈမူဝ်း လုၵ်ႉတၢင်းမိူင်းၾီႇလိပ်ႉပိၼ်းမႃး တေၶဝ်ႈၵုၼ်ဢေးသျႃးထႅင်ႈလုၵ်ႈၼိုင်ႈ ဝႃႈၼႆ။ ၼႂ်းဝူင်ႈထီႉ 2 လိူၼ်ဢွၵ်ႇထူဝ်ႇပႃႇ ၼႂ်းဝူင်ႈတေမႃးၼႆႉ လူမ်းလႅင်ႉယႂ်ႇထႅင်ႈလုၵ်ႈၼိုင်ႈ တေၽတ်ႉပဝ်ႇၶဝ်ႈၵုင်းၼႂ်းမူႇမိူင်းၶႄႇလႄႈ မိူင်းမူႇဢေးသျႃးထႅင်ႈလုၵ်ႈၼိုင်ႈၼႆ ၸုမ်းပႂ်ႉတူၺ်းၽိင်ႈၾႃႉရႃႇသီႇၶဝ် ပိုၼ်ၽၢဝ်ႇဝႆႉၼင်ႇၼႆ။ ဝၼ်းထီႉ 3 လႄႈ ဝၼ်းထီႉ 4 ၼႆႉ မီးလူမ်းလႅင်ႉထႅင်ႈလုၵ်ႈၼိုင်ႈ လုၵ်ႉၼႂ်းၼႃႈၼမ်ႉသမုတ်ႉတရႃႇ ပသိၾိၵ်ႉ ၸဵင်ႇႁွင်ႇဝၼ်းဢွၵ်ႇ မိူင်းၾီႇလိပ်ႉပိၼ်းသေ ၶဝ်ႈမႃးၼႃႈဝၼ်းတူၵ်း။ ၼႂ်းဝၼ်းထီႉ 5 ဝၼ်းထီႉ 6 ၼႆႉ လႅပ်ႈတေႁွတ်ႈထိုင် ၵုၼ်ႁၢႆႇၼၢၼ်ႇ မိူင်းၶႄႇယူႇၼႆ ၸုမ်းပၵ်းတႃပႂ်ႉတူၺ်းၾိင်ႈၾႃႉရႃႇသီႇ လၢမ်းၶၢတ်ႈပိုၼ်ၽၢဝ်ႇဝႆႉၼင်ႇၼႆ။ လူမ်းလႅင်ႉလုၵ်ႈၼႆႉ မိူင်းၾီႇလိပ်ႉပိၼ်း တင်ႈၸိုဝ်ႈဝႆႉဝႃႈ လူမ်းလႅင်ႉပၢဝ်ႇလူဝ်ႇ ဢမ်ႇၼၼ် မႅတ်ႈမူဝ်ႇ ပဵၼ်လူမ်းလႅင်ႉယႂ်ႇလုၵ်ႈထီႉသၢမ် တွၼ်ႈတႃႇပီၼႆႉ။ ၵႅၼ်ၵၢင်ႁႅင်းလူမ်းလႅင်ႉၼႆႉ မီး 130 ၵီႇလူဝ်ႇမီႇတႃႇ တေႃႇၸူဝ်ႈမူင်း၊ ႁႅင်းထဝ်ႇလတ်းၶၢမ်ႈပၢင်ႇလၢႆႇမႃးသမ်ႉ 1 ၸူဝ်ႈမူင်း 25 ၵီႇလူဝ်ႇမီႇတႃႇ သုတ်းၶၢႆႉမႃးၸူးတၢင်းမိူင်းၶႄႇယူႇၼႆ ၸုမ်းပႂ်ႉတူၺ်းၾိင်ႈၾႃႉ မိူင်းၾီႇလိပ်ႉပိၼ်း ပိုၼ်ၽၢဝ်ႇဝႆႉၼင်ႇၼႆ။ မိူင်းၾီႇလိပ်ႉပိၼ်းၼႆႉ ပူၼ်ႉမႃး 2 ထိုင် 3 ဝၼ်းၼႆႉၵူၺ်း ထူပ်းၽေးၽႅၼ်ႇလိၼ်ဝႆႁႅင်း 6.9 မႅၵ်ႉၼီႇၵျႃႇ တွၼ်ႈတၢင်းၸၢၼ်းၸိုင်ႈမိူင်းလႄႈ ၵူၼ်းတၢႆ 72 ၵေႃႉ။ ၵွၼ်ႇၼႃႈၼၼ်ႉသမ်ႉ မီးလူမ်းလႅင်ႉႁႅင်းယႂ်ႇ လႃႇၵႃႇသႃႇလႄႈ ပူဝ်ႇလွႆး ၽတ်ႉပဝ်ႇတၢင်းႁွင်ႇၸိုင်ႈမိူင်း ၼၼ်ႉၵေႃႈ မီးၵူၼ်းမၢတ်ႇၸဵပ်းလူႉတၢႆၼမ်။ ၾီႇလိပ်ႉပိၼ်းၼႆႉ ပဵၼ်မိူင်းၵုၼ်မူႇ ပေႃးထိုင်ၶၢဝ်းၽူၼ်မႃးၼႆ ထူပ်းၽေးလူမ်းလႅင်ႉႁႅင်းယႂ်ႇၵူႈပီ 1 ပီဢမ်ႇယွမ်း 20 လုၵ်ႈ ဝႃႈၼႆ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။